ၸေႇ ထ မေႇယႃႇ ဝၸွတ်ႇ ထ ဝူဝ်းၵႂၢႆး ယလႃး ၸၢင်ႈၶိုၼ်ႈၼႃႈတူဝ်ႁဝ်း ထ ပိူၼ်ႈဝူၼ်ႉၶိုၼ်ႈတူဝ် ၶူဝ် ပိူၼ်ႈဝူၼ်ႉၸႂ်ၵဝ်ႇ ထ ၵၼ်ပိူဝ်ႈၼပ်ႉလၢတ်ႈ မၢတ်ႇၵၼ်ပိူဝ်ႈၼပ်ႉယမ် ထ ၵၼ်ၸၢင်ႈသွင်ႇ ပွင်ၵၼ်ၸၢင်ႈပၢႆႈပႅတ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်း သိုပ်ႇသၢၼ်ၽိုၼ်ၽႄၸႃႇၵ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈဢုပ်ႇ လႆႈလၢတ်ႈ လႆႈသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင် မွင်ဝၼ်းလီ ၼင်ႇဢၼ်ပဵၼ် ဢၼ်မႅၼ်ႈ လွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်ႇၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉၶဝ် ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ။ လႆတၢင်ၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆ။ ၼင်ႇႁၵ်ႉႁဝ်း ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈမႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ဢၼ်ၼင်ႈႁိမ်းၸၢႆးမိူဝ်ႈလဵဝ် ဢမ်ႇၸႂ်ႈၼွင်ႉၼၢင်းယဝ်ႉ ဢမ်ႇၸၢင်ႈသိုဝ်ႉၵေႃႈ လွင်ႈမႆႈယၢပ်ႇၸႂ်လႆႈယိၼ်းဢဝ် ယုမ်ႇၶေႃႈတေႃႇၸႂ်မိူဝ်ႈၸိူင်ႉၼၼ် ဢမ်ႇႁႂ်ႈၸိုမ်းယွႆႈတူၵ်းၼမ်ႉတႃ ဝၢႆႇပွၵ်ႈၶိုၼ်းမိူဝ်ႈယဝ်ႉ ၼမ်ႉတႃပွႆႇတူၵ်းလႆ။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႇၵူၼ်းၼမ် သၢဝ်ၼွင်ႉယိပ်းပႃး လိၵ်ႈပိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃဢွၼ်ႇလၢင်ႇ တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ် ဝၢႆႇပွၵ်ႈၶိုၼ်းမိူဝ်ႈယဝ်ႉ လပ်းလင်ပွႆႇတူၵ်းလႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ထိုင်ၶိင်းၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ တႃဝုၼ်ပုၼ်ႈၽွၼ်း ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ထိုင်ၽွင်းယၢမ်းၶိင်းၼႃႇလီႇ ၵွင်မွင်းယၢမ်း ႁဝ်းၶႃႈ တေလႆႈမႃး ၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ပီႁူႉၼိုင်ႈ ၼွင်ႉႁူႉသွင် ပီႁူႉသွင် ၼွင်ႉႁူႉၼိုင်ႈ ၸွႆႈၵၼ်ၶိုင်ပွင် တႃဝုၼ်ပုၼ်ႈၽွၼ်း ၽိင်ႈထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တေမီးတၢင်းယဵၼ်ငႄႈ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ တီႈငဝ်းၶၢဝ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ မိူဝ်ႈၼႆႉပဵၼ်ဝၼ်းၽိတ်ႉၼႆလႄႈ ႁဝ်းၶႃႈၵေႃႈလႆႈယိၼ်းသဵင်ၵွင်ႈသဵင်မွင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်းၶႃႈ ၼပ်ႉယမ် ၸွမ်းလိူၼ်မႂ်ႇလိူၼ်လွင်ႈ ပေႃးပဵၼ်ဝၼ်းၽိတ်ႉမႃး ပိူၼ်ႈတေၸုတုမ်ၵၼ် ႁိူၼ်းပူႇၵႄႇပူႇၵၢင်ႉ ႁိူၼ်းပူႇႁဵင်ၼႆႉ ၸႃႉၸိူဝ်းၼႆႉ ႁိူၼ်းၶိင်းသထေး ၼၢႆးသထေး တီႈပိူၼ်ႈပဵၼ်ႁူဝ်သိၼ် လႄႇပၢတ်ႇသွမ်းၼႆႉ ၸႃႉၸိူဝ်းၼႆႉၼေႃႈ ပိူၼ်ႈတေႁႆႈၵွင်ႁႆႈမွင်း လေႃႇမူၼ်ႈတူၼ်ႈၸႂ်ၵၼ်လႄႈ ၸွႆႈၵၼ်ႁႅၼ်းၶူဝ်းလူႇ ၸွႆႈၵၼ်ႁေႃႇၶဝ်ႈမုၼ်း ႁၢင်ႈႁႅၼ်း ဢေႃႇၸႃႇဢႃႇႁႃႇရ ၶဝ်ႈသွမ်းၽၵ်းသွမ်းၵၼ် ပဵၼ်ၼင်ႇၼႆၶႃႈ ၶိူဝ်းတႆးႁဝ်းၼေႃႈ။ ယဝ်ႉၵေႃႈ ၼမ်ႉၵႂၢမ်းလႆႈလေႃႇမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈ ဝၼ်းမိူဝ်ႈၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၼၢင်းၸၢမ်ႇၶမ်းၶႃႈ။ ပွႆးပၢင်ၶႅၵ်ႇ ပီႈၼွင်ႉႁဝ်းၶႃႈၼေႃႈ ယႃႇၸီႇဢူႈၸူႉ ၼႂ်းဝၢၼ်ႈမိူင်း ၵတ်းငႅၼ်းငႅၼ်းၼင်ႇၼႆ လႆႈထွမ်ႇယိၼ်းၼမ်ႉၵႂၢမ်းၼင်ႇၼႆၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၼေႃႈ ႁဵတ်းၵၢၼ်ႁိုဝ်လႆႈၶႆႈယွႆႈ ႁိူဝ်ႉတၢၼ်ႇလႂ် တုၵ်ႉၶတၢၼ်ႇလႂ်သေတႃႉၼႆၵေႃႈ ပေႃးလႆႈထွမ်ႇယိၼ်းၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ လႆႈထွမ်ႇပၢႆးမွၼ်း လွင်ႈတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ တၢင်းႁၢင်ႈလီဢၢႆႁွမ် ၽိင်ႈထုင်းၶိူဝ်းတႆးယဝ်ႉ တၢင်းတုၵ်ႉၶႁိူဝ်ႉၼၼ်ႉၼႃႇ ႁၢႆလၢႆသဵင်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၼင်ႇၼၼ် လႆႈလိုဝ်ႈၵိုတ်းယဝ်ႉ မိူဝ်ႈၽုၵ်ႈမႃးၵေႃႈ မီးဢဵၼ်မီးႁႅင်း တႃႇယူႇၵႂႃႇၵိၼ်ၵႂႃႇ တႃႇတီႈတေႁႃလဵင်ႉတွင်ႉ ႁႃလဵင်ႉလုၵ်ႈလၢင်း ႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်းလႄႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈၶတ်းၸႂ်ဢဝ် တၢင်းပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေ သိုပ်ႇၼႃႈၵၢၼ် ႁႃလဵင်ႉတွင်ႉ ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ ပၼ်ၸိူဝ်ႉၶိူဝ်း ၶွင်ၽႂ်ၶွင်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တင်းၵူႈလႅင်းၶႃႈ။ ဢမ်ႇဝႃႈတၢင်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50၊ တၢင်းၾဵတ်ႉပုၵ်ႉ တႆးထႆး 198 ၶႅၼ်းတေႃႈ သိုပ်ႇသျႄးပၼ်ၼမ်ၼမ်သေလႄႈ သျႄးဢဝ်တီႈယႃႈတီႈၵႃႈ ပီႈၼွင်ႉၼွင်ႉလႄႈ ပီႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇဢဝ်ငဝ်း တေႃႇထိုင်ပၢႆ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵွပ်ႈပိူဝ်ႈပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းၶွင်ၽႂ်မၼ်းၶႃႈ။ ၸိူဝ်ႉၶိူဝ်းတႆးႁဝ်းၵေႃႈ မီးၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ ဢၢႆႁွမ်တၢင်းႁၢင်ႈလီ လွင်ႈၶူဝ်းလဵင်းၼုင်ႈဝႆ လွင်ႈၵႂႃႇ လွင်ႈပႆ လွင်ႈပွႆး လွင်ႈလၢမ်း လွင်ႈၵိၼ် လွင်ႈယမ်ႉ ႁဝ်းမီးထုင်းတၢင်းႁၢင်ႈလီ ပဵၼ်တူဝ်ၶွင်တူဝ်ႁဝ်း ႁဝ်းဢမ်ႇလႆႈၵူႈလႆႈၵွပ်ႉ ဢမ်ႇလႆႈယိူင်ႈၽႂ်လႂ်မႃး ပဵၼ်ၼင်ႇၼႆၼေႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ၶႃႈ ဢၢႆႁွမ်တၢင်းႁၢင်ႈလီ ပီႈၼွင်ႉတႆး ယႃႇပေႁႂ်ႈမၼ်းဝဝ်း ယႃႇပေႁႂ်ႈမၼ်းမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆး တီႈပဵၼ်ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢေႃႈၵႂၢမ်းၶႃႈ မေႃဢေႃႈမေႃၶႃႈ မေႃၼပ်ႉယမ်တေႃႇၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး သြႃႇသမႃးသေလႄႈ ၽူႈမီးၵုင်ႇမီးမုၼ်တေႃႇႁဝ်း ပိူၼ်ႈၵဵပ်းႁဝ်းလဵင်ႉ ၸဵမ်မိူဝ်ႈၵေႃႉလဵၵ်ႉၼႆႉ ပဵၼ်ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းႁဝ်းၼႆႉ သြႃႇသမႃးပိူၼ်ႈ မဵတ်ႉတႃႇဢီးလူ လႆႈၵဵပ်းဢဝ်ႁဝ်းမႃးလဵင်ႉ ၸဵမ်မိူဝ်ႈၵေႃႉလဵၵ်ႉၼႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ယႃႇပေလိုမ်းၵုင်ႇမုၼ်ပိူၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၵေႃႈ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်သေလႄႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်း ပွင်ပိတ်ႉၸေးဝတ်ႉထု ငိုၼ်းၵႂႃႇႁူမ်ႈႁွမ်းပွင်ၵၼ်ဝႆႉယဝ်ႉလႄႈ ၸိူဝ်းၸႃႉတိုၵ်ႉလႆမႃးၼွင်းမႃး ၸိူဝ်းၸႃႉတိုၵ်ႉၵႂႃႇႁူမ်ႈႁွမ်းပွင်ဝႆႉၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ ၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ မိူဝ်ႈဢယွႆႇၸဝ်ႈႁဝ်းၶႃႈ လႆႈ 88 ပီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝႃႇသူႇယူႇၼႂ်းသၢင်ႇၵၢၼ်းၽႃႈလိူင်ၵေႃႈ တေပဵၼ် 72 ပီ တီႈယူႇၼႂ်းသၢင်ႇၵၢၼ်းၽႃႈလိူင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝႃႇသူႇမိူဝ်ႈၸဝ်ႈႁဝ်းၶႃႈ ၺႃးပဵၼ်ၸၢင်း ၸဵမ်မိူဝ်ႈလႆႈၺႃးပႃႇတီႇၼိုင်ႈ ပႃႇတီႇသွင် ပႃႇတီႇသၢမ် ပွင်လေႃးၵၼ်မႃး ၼပ်ႉတွၵ်ႇတႄႇဢဝ်ပႃႇတီႇၼိုင်ႈမႃးၵေႃႈ လႆႈ 68 ဝႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ယူႇၼိူဝ်ၵၢၼ်ၼိူဝ်ၵျွင်း ပွင်လေႃးၵၼ်တင်းသဵင်ႈၵေႃႈ လႆႈ 72 ပီ။ သြႃႇလီသြႃႇမျၢတ်ႈၸဝ်ႈႁဝ်းၶႃႈၼၼ်ႉ မိူဝ်ႈၸဝ်ႈႁဝ်းၶႃႈ တိုၵ်ႉၵႂႃႇလႆႈပႆလႆႈၼၼ်ႉၵေႃႈ ပဵၼ်မိုဝ်းၽၢႆႇၶႂႃ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ပဵၼ်ၼင်ႇၼႆၶႃႈ။ ၵႂႃႇႁဵတ်းၵၢၼ်ႁဵတ်းၵျွင်း ၵႂႃႇမုၼ်းၵႂႃႇမေး ၵႂႃႇပွၵ်ႇၵႂႃႇပူၵ်းၵႂႃႇတင်ႈ ၸဵမ်မၼ်းၸေႇတီႇ ၵွင်းမူး ၸရွပ်ႈသႃလႃး ၵၢၼ်ၵျွင်းႁွင်ႇဝတ်ႉ ၵျွင်းၵူၼ်းလမ်ၵေႃႈယဝ်ႉ သဵၼ်ႈတႃႈသၢႆတၢင်းၵေႃႈယဝ်ႉ တႃႇၵူၼ်းၼႂ်းမိူင်းၶူင်းၵၢင် ယူႇၵႂႃႇၵိၼ်ၵႂႃႇၵေႃႈယဝ်ႉ ၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉ ပဵၼ်တၢင်းၼမ်ၶႃႈ။ ပုၼ်ႈၽွၼ်း ၼႃႈၵၢၼ်ၸဝ်ႈႁဝ်းၶႃႈ လႆႈပႃးၵေႃႇတင်ႈပုၵ်းတင်ႈႁဵတ်းမႃး ဢၼ်ဝႃႈၼၼ်ႉ မီးပဵၼ်ပၢၵ်ႇပၢႆပုၼ်ႉ ပဵၼ်ဝႃႈ မီးပဵၼ်လွႆႉပၢႆၵႂႃႇတီႈပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇၵေႃႈ လႆႈၽွင်းယၢမ်း 47 ပီ ပီၼႆႉယဝ်ႉၶႃႈၼေႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ် ဢမ်ႇလီၸင်းလီၸၢၼ်း ၸဝ်ႈႁဝ်းၶႃႈ ၵိင်ႇယူႇၼႂ်းၵွမ်ႇမၢၼ်ႇ တပႄးတပၢၼ်း သတ်ႉထႃႇ ပုတ်ႉထပရိသၢတ်ႈ တီႈၼပ်ႉယမ်ၵူဝ်းၵၢႆႇတေႃႇၸဝ်ႈႁဝ်းၶႃႈ လႆႈဢဝ်ၶမ်းၸပ်း ၵႃႇယတူဝ်ၸဝ်ႈႁဝ်းၶႃႈဝႆႉသေလႄႈ ပေႃးထိုင်ၽွင်းယၢမ်း ဝၼ်းတီႈ 3 လိူၼ်မီးၼႃးမႃး ၵူႈပီပီ ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼိုင်ႈပီၼိုင်ႈပွၵ်ႈ တေလႆႈၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝႅင်ႈၵျွင်း ႁႂ်ႈၸဝ်ႈတၵႃႇ ႁႂ်ႈၸဝ်ႈသတ်ႉထႃႇ တီႈၵူၼ်းဢိပ်းၵူၼ်းၵိုၼ်း ၵူၼ်းတင်းၼမ် လႆမႃးၼွင်းမႃး သီႇၼႃႈမိူင်းပႅတ်ႇၽၢႆႇၼႆႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပိူၼ်ႈတေမႃးၸူႉတုမ်ပွင်လေႃးၵၼ် ၵူမ်ႈၵွမ်ႈၼွမ်းဝႆႈၼႆလႄႈ ၸဝ်ႈႁဝ်းတေလႆႈမဵတ်ႉတႃႇမင်ႇၵလႃႇပၼ် ၽူႈလႆႈမႃးႁွတ်ႈမႃးၽႅဝ်တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း ၼႂ်းပၢင်ပွႆးၼႆႉ ၵွပ်ႈပိူဝ်ႈပိူၼ်ႈတေမီးတႄႇဝၼ်းတီႈ 1 တေႃႇထိုင်ဝၼ်းတီႈ 3 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး လိူၼ်မီးၼႃး ၵူႈပီပီၼၼ်ႉ ၵူၼ်းၼမ်ၵူၼ်းၵိုၼ်းၼႆလႄႈ ၽၢႆႇၶိုင်ပွင် လွင်ႈပၢင်ပွႆး ဢမ်ႇဝႃႈတၢင်းၽၢႆႇၵူၼ်းလမ် ဢမ်ႇဝႃႈၽၢႆႇတၵႃႇ ဢမ်ႇဝႃႈၽၢႆႇသင်ႇၶႃႇ မဵတ်ႉတႃႇႁႂ်ႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၼႂ်းမုၵ်ႉၸုမ်း လႆႈဢဝ်ပၢင်ပွႆးပိၼ်ႇလၢႆႈ ပွႆးၵိၼ်ယႂ်ႇတၢၼ်းလူင် မႃးၽိတ်ႈမွၵ်ႇလၢတ်ႈပၼ် ၵူၼ်းဢမျႃးတင်းၼမ် လႆႈသၢင်ႈပႃႇရမီႇၸွမ်းၵၼ် ၼႂ်းပၢၼ်ၵူၼ်း လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႇႁွမ်းပွင် ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ဢေႃႇၸႃႇ ၵဵဝ်ႇလူၺ်ႈလွင်ႈၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်ႇ ၼမ်ႉၼူမ်းၵၢမ်ႇ လႆႈပဵၼ်ၸဝ်ႈတႃႇၼ ၸႃႇၵ ပၼ်ၵူၼ်းဢမျႃးတင်းၼမ် တေပဵၼ်ပုၼ်ႈၽွၼ်းလီၼႃႇၼႆလႄႈ ႁဝ်းၶႃႈဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ။ ပၢႆပေႃးတီႈႁဝ်းၸႃႇၵ ႁဝ်းၶႃႈဢမ်ႇၸႂ်ႈလႆႈဝႃႈ ၸႃႇၵၵူၼ်းမီး ဢမ်ႇၸႂ်ႈၵၵူၼ်းၽၢၼ် ၸႃႇၵၵူၼ်းႁၢင်ႈလီ ဢမ်ႇၸႂ်ႈၵၵူၼ်းႁၢင်ႈၸႃႉ ဢမ်ႇၸႂ်ႈၶႃႈၼေႃႈ။ ၼႂ်းပၢင်ပွႆးၸႃႇၵၼႆႉ ၵေႃႈမႃးလႆႈ တေၽႄမႅင်ႇမိူဝ်းၸႃႇၵပၼ် ၵေႃႉတီႈယူႇတီႈႁိူၼ်း ၵႂႃႇဢမ်ႇလႆႈ ပႆဢမ်ႇလႆႈ ၼွၼ်းယူႇတီႈၼွၼ်းၼႄႇ ဢႃႇယုင်ႇတၢင်းပဵၼ်ၵူၼ်း မီးၵိရိယႃႇတဵမ် 32 ယိူင်ႈ 32 ပိူင် မိူၼ်ၼင်ႇပိူၼ်ႈၼႄႇ မီးႁူ မီးတႃ မီးၶႃ မီးၶႅၼ် မီးၶႅၼ် မီးႁူဝ်ၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ႁႂ်ႈပိူၼ်ႈလႆႈၵိၼ်လႆႈသုင်ႇၵၼ်ၶႃႈ ပိူၼ်ႈၵေႃႈတေလႆႈဢဝ်မိူဝ်းၸႃႇၵထႅင်ႈ လူဝ်ႇ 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 ၵုသူဝ်ႇပႃႇတီႇ ၼိုင်ႈ သွင် သၢမ် သီႇ မၼ်းၵေႃႈထၢပ်ႇထႅင်ႈ ထၢပ်ႇထႅင်ႈသႂ်ႇ ပဵၼ်ၽွၼ်းလီၼႃႇၼႆလႄႈ ထိုင်လႆႈဢဝ်ပၢင်ပွႆး ၶူးဝႃးၸဝ်ႈႁဝ်းၶႃႈ ၽိတ်ႈမွၵ်ႇလၢတ်ႈပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ပုတ်ႉထပရိသၢတ်ႈ ယိင်းလႄႈၸၢႆး ၸၢႆးလႄႈယိင်း လႆႈႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ ႁူမ်ႇႁွမ်းပွင်လႆႈတီႈၼၼ်ႈ တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇ ဢမ်ႇလႆႈမႃးယွၼ်းႁပ်ႉလူႇၶၢမ်ႇ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်းယွၼ်းႁပ်ႉလူႇၶၢမ်ႇ ဢဝ်ၵမ်ၸေႇတၼႃႇပဵၼ်လႆႈ ၵူၼ်းမီးၵုသူဝ်ႇၶႃႈ ယူႇယၢၼ်ၵႆတၢၼ်ႇလႂ်ၵေႃႈ တၵ်းတေလႆႈႁဵတ်းၵုသူဝ်ႇၽွၼ်းလီၸွမ်းၵၼ်ၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ။ ယွၼ်းပတႃႇသႃႇထု ဢၼုမေႃးတၼႃႇ ၸွမ်းၸိုဝ်ႈဝႃႈ ၸၢႆးဢေႃးလႄႈ ၼၢင်းသူၺ်ႇပုၼ်ႉၶႃႈ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇ ႁဵတ်းႁၢင်ႈသၢင်ႈဝႆႉ တႃႇၸၢတ်ႈၼႆႉလႄႈၸၢတ်ႈၼႃႈ ဝတ်ႉထုငိုၼ်း 1001 ဝၢတ်ႇ ဢၼုမေႃးတၼႃႇသႃႇထုၶႃႈဢေႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ၸၢႆးဢေႃးလႄႈ ၼၢင်းသူၺ်ႇပုၼ်ႉၶႃႈ။ ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ထူင်ထွင်း ၵုသူဝ်ႇၽွၼ်းလီ ဢၼ်ၼႆႉၵေႃႈ လူႇၵၢပ်ႈဢၢပ်ႈပၼ် ၵေႃႉတီႈပဵၼ်ပေႃႈၵမ်ႇ ယဝ်ႉၵေႃႈ မႄႈတိင်း မႄႈတဵင်းၼႆႉၶႃႈယဝ်ႉ ပေႃးႁေႃးၽိတ်းၵၼ်တေႃႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ တေလႆႈသဵင်ႈၵၢမ်ႇသုတ်းမုၼ် ၵႂႃႇပဵၼ်ဝတ်ႉထုငိုၼ်းထႅင်ႈ 1001 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈဢေႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ၸၢႆးထုၼ်းလႄႈ ၼၢင်းၶမ်းဢိင်ႇ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1001 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈၼေႃႈ။ ႁဝ်းႁူမ်ႈႁွမ်းပွင် ပဵၼ်ႁူဝ်သွင် ႁူဝ်ႁဵင် ႁူဝ်ၸွႆႉ ႁူဝ်လွႆႉ ပဵၼ်ၶၼ် ပဵၼ်မၢတ်ႈ ပဵၼ်မျႃး ပဵၼ်မူႇ ပဵၼ်ပျႃး ပဵၼ်မူႇ ပဵၼ်ပေႇ ၶႃႈႁဝ်း ပေႃႈၸေးလေး လူႇၵၢပ်ႈဢၢပ်ႈတင်းသဵင်ႈ။ ပၢႆပေႃးႁဝ်းလႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၵေႃႈလႆႈလူႇ ၸႃႇၵ ၼမ်ႉမူတ်းၼမ်ႉသႂ်ၵေႃႈလႆႈၸႃႇၵ ၸႃႇၵ ဢေႃႇၸႃႇ ဢႃႇႁႃႇရ ၼမ်ႉၼူမ်းၵၢမ်ႇႁဝ်းၵေႃႈလႆႈၸႃႇၵ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈ လႆႈမႃးၵိၼ်မႃးသုင်ႇ လူဝ်ႇလူဝ်ႇ ႁၼ်ပိူၼ်ႈယုမ်ႉယုမ်ႉယၢႆးယၢႆး ႁၼ်ပိူၼ်ႈၵိၼ်ဝၢၼ်ယဝ်ႉ ႁဝ်းမီးတၢင်းသႃႇယႃႇသိူဝ်းၸႂ်ၼႃႇၶႃႈ။ ပၢၼ်ပဵၼ်ၵူၼ်း ႁဝ်းလႆႈၸႃႇၵ လႆႈၸွႆႈထႅမ်ပၼ် ၵူၼ်းဢမျႃးတင်းၼမ် ၽူႈလႆႈပဵၼ်ၸဝ်ႈတႃႇၼ ဢမ်ႇဝႃႈၸၢတ်ႈလႂ်ပၢၼ်လႂ် တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဝ်းတၵ်းတေလႆႈယူႇၼႂ်းၵႄႈၵၢင် တဵမ်ထူၼ်ႈၸေႉၸုင်ႇ လွင်ႈတၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ ႁိူၼ်းယေး ပိတ်ႉၸေးငိုၼ်းၶမ်း တေၼမ်လိူင်ႇၵႂႃႇၼႃႈ ၵွပ်ႈပိူဝ်ႈယူႇၼႂ်းတႃႇၼပႃႇရမီႇၼႆႉတင်းသဵင်ႈ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၼေႃႈ။ ပၢႆပေႃးထႅင်ႈထူင်ထွင်းၼႆႉၵေႃႈ ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ၸိုဝ်ႈဝႃႈ ပေႃႈၸၢင်းၽၢဝ် မႄႈၸၢင်းဢူႉ ယဝ်ႉၵေႃႈ ၸၢႆးဢွတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သၢင်ႈတႃႇၼပႃႇရမီႇၸွမ်းၵၼ်ၶႃႈ ပေႃႈၸေးလေး။ ပၢႆပေႃးပိူၼ်ႈတႅမ်ႈလိၵ်ႈတႆးပၢၼ်ၵဝ်ႇမႃးထႅင်ႈ ဢလူဝ်း ၶႅမ်ႉၼႃႇ ၸုမ်ႈၼႃႇၼေႃႈ။ ဢလူဝ်း ပီႈၼွင်ႉတၢင်းမွၵ်ႇၸမ်ပေႇပုၼ်ႉၶႃႈ ၼႆႉ ယူႇတူင်ႇဝဵင်းၸႄႈဝဵင်းမိူင်း မႄႈႁွင်ႈသွၼ်ၶႃႈ ဢိူင်ႇမွၵ်ႇၸမ်ပေႇၶႃႈ ယူႇပွၵ်ႉမူႇတီႈ 3 ဝၢၼ်ႈႁူၺ်ႈၶၢၼ် ဢေႃႈ ႁူၺ်ႈၶၢၼ် မႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 1001 ဝၢတ်ႇ ယွၼ်းပတႃႇသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆမႃးၼွင်ႉမႃး ဢၼုမေႃးတၼႃႇသႃႇထုၸွမ်း ၵူႈတီႈၵူႈတၢင်းၶႃႈၼေႃႈ။ ဢမ်ႇဝႃႈၽူႈလႂ် ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႁွမ်းပွင်လႄႈ ၽူႈလႆႈပဵၼ်ၸဝ်ႈတႃႇၼ ႁူမ်ႁွမ်းပွင်ၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၼႂ်းဝဵင်းၵဵင်းမႂ်ႇ ၵႄႈၵၢင်ဝဵင်းၵဵင်းမႂ်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႄႈ ႁူမ်ၵိၼ်ႁူမ်လူႇႁူမ်လွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ တေၵႂႃႇႁူမ်ႁွမ်းပွင် ပိတ်ႉၸေးဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်းၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈလမ်းပုၼ်းၵေႃႈလႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလႆႈ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇၼေႃႈ တီႈပိူၼ်ႈမီးလေႃႉမႃႉၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ဢမ်ႇၼၼ် တေၵႂႃႇတီႈတၢင်းႁွတ်ႈ တူင်ႇဝဵင်း ၸႄႈဝဵင်းႁွတ်ႈ ၸႄႈတွၼ်ႈၵဵင်းမႂ်ႇ ၵေႃႈတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈၼၼ်ႉ တီႈသႅင်ႇၼွင်ႉၼၢင်းလႅင် ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 1 ၼႂ်းဝၼ်းတဵင်ႈငဝ်းၶဝ်ႈ ၼႂ်းလိူၼ်ႁူဝ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸဝ်ႈဝၼ်းမိူဝ်ႈၼႆႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၼၼ်ႉၵေႃႈ မိူဝ်ႈၼႆႉ တၢင်းတေဢမ်ႇလီ ၶိတ်းတူၵ်းသႂ်ႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ၽဝ်ထုၼ်လႄႈ ဢမ်ႇလီၽဝ်ၼေႃႈ။ ၶႅၼ်းတေႃႈပၼ်တၢင်းႁူမ်ႈမိုဝ်းတေႃႇၵၼ်သေလႄႈ ယႃႇပေဢဝ်ၽွၼ်းလီတူဝ်ၸဝ်ႈၵဝ်ႇၵေႃႉလဵဝ်သေလႄႈ ၶႂ်ႈၽဝ်ၵေႃႈၽဝ် ဢေႇၵေႃႈၽဝ် ၼမ်ၵေႃႈၽဝ် ယႃႇပေႁဵတ်းၼေႃႈ။ မၼ်းပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇၶွင်ၵူၼ်းလႄႈ ဝေႇၼေႇယသတ်ႉတဝႃႇ ၼႂ်းၵမ်ႇၽႃႇ ယႃႇပေလႆႈၽဝ်ၵၼ်ၶႃႈ။ ဢမ်ႇဝႃႈမိူင်းတႆးမိူင်းထႆး ၼႄၸပ်းလႅၼ်လိၼ်တီႈလႂ်ၵေႃႈယဝ်ႉၼေႃႈ ပိုင်ႈဢိင်ဢႃးၵူဝ်း ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်ၼေႃႈ။ ယဝ်ႉၵေႃႈပဵၼ်ဝၼ်းၽီၵိၼ်ၵႆႇ မိူဝ်ႈၼႆႉၶႃႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၽီလႆႈလီၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇတႆႈ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼႃႈ။ ၵူဝ်းၵႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူးလႆႈ ၼႃႈၽြႃးပဵၼ်ၸဝ်ႈၵေႃႈ လႆႈလီၼႃႈ ပီႈၼွင်ႉႁဝ်းၶႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇ ၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၵိၼ်ယႃႉတဝ်ႈၵဝ်ႇၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႈ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းမဵတ်ႉတႃႇဢေးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼေႃႈ။ ပၢင်ႈဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႈဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႈ။ ယုၵ်ႉၶိတ်းတူၵ်းသႂ်ႇ ၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇမႂ်ႇလႄႈ ၶၢႆႉတီႈယူႇတီႈၵိၼ်တီႈသဝ်း ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈၼေႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵႃႈပေႃးၵဵဝ်ႇၸႃး လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းတဵမ်ဝၼ်းလူၼ်ႉဢေႃႈ။ ဢၵျူဝ်းၼမ်တွၼ်း လႆႈတဵမ်တေႃႇပေႃးလူၼ်ႉၶႃႈ။ ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ လႆႈလီၼႃႇ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇပႃး ပီႈၼွင်ႉႁဝ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄးထႅင်ႈၼႆလႄႈ ပူၼ်ႉတီႈၼၼ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ။ ယဝ်ႉၵေႃႈ တၢင်းၶျႆးပၵၢၼ် မိူင်းၽၢင် ႁူမ်ႈႁွမ်းပွင်ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ႁူမ်ႈႁွမ်းပွင်ဝတ်ႉထုငိုၼ်း ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇၶႃႈ ပီႈၼွင်ႉႁဝ်းၶႃႈ။ ယွႆႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုင်းမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း ၸပ်းတၢင်းလူင်ၼႆႉၼေႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပၢႆပေႃးၸိူဝ်းၸႃႉမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈၼေႃႈ 1 ပီ ပေႃးဢွၵ်ႇၼိုင်ႈပွၵ်ႈၵၢၼ်ၼၼ်ႉၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉ ႁူမ်ႈႁွမ်းပွင်ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ပဵင်းလူင် လၵ်းတႅင်ႇ ၸႃႉၸိူဝ်းၼႆႉၼေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သၢင်ႈပႃႇရမီႇၸွမ်းၵၼ်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇ ႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူၵေႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီး ဝၼ်းၵျႃႇသပတေး ဝၼ်းၽတ်း မိူဝ်ႈၼႆႉၼေႃႈ။ ဝၼ်းၸၼေႇ ဝၼ်းသဝ် တီႈ 3၊ ဝၼ်းတၼင်းလႃႇ ဝၼ်းၸၼ် တီႈ 5၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 6၊ ၵျႃႇသပတေး ဝၼ်းၽတ်း တီႈ 8။ ယဝ်ႉၵေႃႈ လိူၼ်ၵမ်တေၵႂႃႇလပ်း၊ လိူၼ်ၵမ်ပဵၼ်လိူၼ်သွင် လိူၼ်ၵူပ်ႉ တေလႆႈလပ်းၵိၵ်ႉ လပ်း 15 ၶမ်ႈ ၵႂႃႇသိုဝ်ႈတင်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 ၼၼ်ႉ တေပဵၼ်လိူၼ်ၵမ်လပ်း ပီႈၼွင်ႉႁဝ်းၶႃႈၼေႃႈ။ တေၽဵင်ႇပဵင်းၵၼ်ၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ လူးပေႃႈၸေးလေး ႁဵတ်းသင်လီဢေႃႈ ဢမ်ႇလီႁဵတ်းသင်ၶႃႈ ၵမ်းတေမႃးသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ် ၸႃႇၵႃႉၸႅၵ်ႇမႅင်ႇၽႄ ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ်။ ထွမ်ႇၵႂၢမ်းၼမ်ႉၸႂ် ၼမ်ႉၵႂၢမ်းၸႂ်သၢႆမၢဝ်း ပေႃႈထဝ်ႈသၢႆမၢဝ်း ထႅင်ႈပုၵ်ႈၼိုင်ႈ ၸိုဝ်ႈဝႃႈ သၢႆၶေႃး မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ ၽၢႆႇၶွၼ်ႇ ဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈ ပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ်။ တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈတႃႇလိူၼ်သူ လိူၼ်လႅင်ယူႇၵေႃႈ ၸၢႆးမၢဝ်ႇဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႉလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႉလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်ႇလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ်။ သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႉႁၵ်ႉၼွင်ႉႁႃတူၺ်းလူး။ သၢႆၶွၼ်ႇဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ်။ တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ ပွၵ်ႈလိုၼ်းသုတ်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ပီႈၼွင်ႉဢမျႃး ၵူႈၸဝ်ႈၵူႈပႃးၶႃႈ တီႈလႆႈသျႄးပၼ် ထွမ်ႇတႅဝ်းငဝ်း တေႃႇထိုင်ပၢႆလႄႈ လႆႈႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းလႆႈသၢင်ႈ ပႃႇရမီႇပဵၼ်တႃႇၼ ပႃႇရမီႇပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၸႃႇၵ ၼမ်ႉၵိၼ်ၼမ်ႉသုင် ၼမ်ႉမူတ်းၼမ်ႉသႂ် ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵႂၢမ်း လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ပေႃႈလုင်းၶမ်းၸိုၼ်ႈ လႄႈ မႄႈပႃႈၶမ်းဢေး ႁူမ်ႈလူၺ်ႈလုၵ်ႈၸၢႆး ၸိုဝ်ႈဝႃႈ ၸၢႆးထၼၽတ်းၶႃႈ။ ယဝ်ႉၵေႃႈ ၼွင်ႉသႅင်ႁၢၼ် ဢၼ်ၼႆႉၵေႃႈ လၢၼ်ၸၢႆး ဢီးၶိဝ်းသင် ထႅင်ႈ တၢင်းႁေႃတၢင်းႁိူၼ်းတၢင်းယေး လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈၽယွင်း တႅင်ႇမွၵ်ႇယႃႈၶဝ်ႈတႅၵ်ႇ ပဵၼ်ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်မႃး ထႅင်ႈ 106 ၶၼ် 160 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၸိုဝ်ႈဝႃႈ ၸၢႆးမွင်း လႄႈ ၼၢင်းယွတ်ႈ မွၵ်ႇၶမ်း ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉတၢင်းဝၢၼ်ႈၼေႃႇလႄႈ ဢၢင်ႇၶၢင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ႇ ၸႃႉၸိူဝ်းၼႆႉၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပီႈၼွင်ႉပႃႇမိူတ်ႈၶႃႈ ၵႂႃႇတီႈတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼၼ်ႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈ တႃႇၼပႃႇရမီႇ ၸွမ်းၵၼ်လႆႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆးၵႂႃႇ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇ 5 တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်ႇ 5 ၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပေႇ ၶၢႆၵူၺ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပေႃးတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉၶႃႈၼေႃႈ။ ပွၵ်ႉမူႇတီႈ 18 တီႈၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ပီႈၼွင်ႉႁဝ်းၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၶုၵ်းၸႂ်လႆႈၶႆႈၸႂ်ထိုင် ႁဝ်းၶႂ်ႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်း မီးတၢင်းသတ်ႉထႃႇ မီးၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် ၶႂ်ႈႁူမ်ႈႁွမ်းပွင်ၵေႃႈ ဢဝ်ဝတ်ႉထုငိုၼ်း ဢဝ်ပဵၼ်ငိုၼ်းထႆးၼေႃႈ ဢဝ်သႂ်ႇၼႂ်းထူင်ထွင်း ၸႃႇဢဵၵ်ႈ ပိၵ်ႉႁႂ်ႈလီလီသေလႄႈ တႅမ်ႈၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇသေလႄႈ သူးတွင်းတိူင်ႇ ယုၵ်ႉၶိုၼ်ႈတၢင်ႇထီးၸွမ်ႁူဝ် တေႃႇၼႃႈၶဵင်ႇၽြႃး ၸွင်ႇၵွႆႈဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ တႅမ်ႈပဵၼ်လိၵ်ႈထႆးၵေႃႈလႆႈၶႃႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ထူင်ထွင်း တီႈပီႈၼွင်ႉႁဝ်းၶႃႈ ဢဝ်ပွင်မႃး သႂ်ႇဝတ်ႉထုငိုၼ်းမႃး ၶႃႈႁဝ်းဢမ်ႇလႆႈဢဝ်ၽဝ်ၾႆးပႅတ်ႈ ၶႃႈႁဝ်းဢမ်ႇလႆႈထိုမ်ႈ ဢမ်ႇလႆႈဝိုဝ်ႉဢဝ်လႄႈ ဢမ်ႇလႆႈဢဝ်ပိုဝ်းပႅတ်ႈ ဢမ်ႇလႆႈဢဝ်သႂ်ႇၼႂ်းၵူၺ်ယုၵ်းယၵ်း ႁဝ်းၶႃႈလႆႈဢဝ်ထူၵ်ႈဢဝ်ဝတ်ႉထုငိုၼ်း ၼႂ်းထူင်ၼႂ်းထွင်း ဢဝ်လႅၵ်ႈပဵၼ်ဝႂ်မႂ်ႇသေလႄႈ တေဢဝ်ၵႂႃႇႁဵတ်းပဵၼ်တူၼ်ႈငိုၼ်းလႅင် ၸၢင်ႈႁၢင်ႈယူႇတီႈၼႃႈၵျွင်း ပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၼႂ်းဝၼ်းလူႇၵၢပ်ႈဢၢပ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ် 3 လွင်ႈ 8 ၶမ်ႈ ပီႈၼွင်ႉတႆးႁဝ်းသေလႄႈ ထူင်ထွင်းၶႃႈႁဝ်းၵေႃႈ တေလႆႈဢဝ်ၸူႉတုမ်ပွင်လေႃးၵၼ် ဢဝ်ၽႃႈမူတ်းၽႃႈသႂ် ၽႃႈၽိူၵ်ႇၽႃႈၶၢဝ် ပူၵ်းႁေႃႇလူႇၵၢပ်ႈဢၢပ်ႈ တေႃႇၶၢပ်ႈႁၢင်ႈတူဝ်ၶိင်းၶူးဝႃးၸဝ်ႈႁဝ်းၶႃႈသေလႄႈ ၶႃႈႁဝ်းၵေႃႈ လႆႈဢဝ်မႃးၵူဝ်းၵႂၢႆႇဝႆႉတီႈၶဵင်ႇၽြႃး။ ပၢတ်ႈလႂ်ၵေႃႈယဝ်ႉ ဝၼ်းလီဝၼ်းထုၼ်း တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈပၢင်းဢဝ်သင်ႇၶႃႇယႃႇႁၢၼ်း မႃးမဵတ်ႉတႃႇၽတ်းၵမ်ႇၽဝႃႇ တီႈႁိူၼ်းဝႃႈ ဝၼ်းယုၵ်ႉယွင်ႈၽိူၼ်ၶူးဝႃႈ ႁႂ်ႈၸဝ်ႈတႃႇၼ တီႈလႆႈႁူမ်ႈႁွမ်းပွင်ၵၼ်ၼႆႉ လႆႈၵုသူဝ်ႇၽွၼ်းလီၸွမ်းၵၼ်ထႅင်ႈ၊ တၢင်းလီယႃႇပေလႆႈႁိူတ်ႇႁႅင်ႈ၊ တၢင်းမၢၵ်ႈမီးမီးယဝ်ႉ ႁႂ်ႈမီးထႅင်ႈ၊ ပၢၼ်ၵူၼ်းႁႂ်ႈႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၢၼ်ၶိုၼ်ႈ၊ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ်၊ ႁႂ်ႈတဵမ်လူၺ်ႈလွင်ႈတၢင်းမူၼ်ႈတၢင်းပျေႃႇ တၢင်းယူႇလီမၢၵ်ႈမီးၵၼ်၊ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ၼင်ႇႁိုဝ်ၵုသူဝ်ႇၵေႃႈတေလႆႈ သႆႈၵေႃႈတေတဵမ် ၼႂ်းပၢၼ်ၵူၼ်းႁဝ်း ထိုင်လႆႈဢဝ်ၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ် သၢင်ႈပႃႇရမီႇၸွမ်းၵၼ်။ မွင်ၵေႃႉမီးၶၢဝ်းယၢမ်း တႃႇတေလုၵ်ႉမႃးၵၢင်ၼႂ် မႃးလွင်းသွမ်း မႃးႁုင်ၶဝ်ႈႁဵတ်းၽၵ်း တႃႇတီႈတေၵႂႃႇလွင်းသွမ်းတီႈၵျွင်းဝႃႇ တႃႇတီႈတေလွင်းသွမ်း သင်ႇၶႃႇယႃႇႁၢၼ်း မႃးတုင်းသွမ်း မွင်ၵေႃႉဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ၽွၼ်းလီၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင်တၼ်းၶိုတ်းၶႃႈ။ မိူဝ်ႈၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ပႂ်ႉၶၢဝ်ႇဢွၵ်ႇလၢႆးၵၢၼ် ၸွင်ႇၵွႆႈထူဝ်းၼေႃႈ။ သၢႆၶဝ်ႈၼမ်ၼႃႇ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၼေႃႈ။ ယဝ်ႉပၢႆ ပေႃးတၢင်းလႅင်း ၾဵတ်ႉပုၵ်ႉ ၸႃႉၸိူဝ်းၼႆႉ မိူဝ်ႈပိူၼ်ႈတိုၵ်ႉၽိုၼ်ၽႄယူႇ ယႃႇပေတွႆႇသၢႆမၢႆၽူင်းၶဝ်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ မၼ်းတေႁႂ်ႈၵူၼ်းထွမ်ႇၼၼ်ႉၼႃႇ မၼ်းတေဢမ်ႇလႆႈယိၼ်းၼေႃႈ ပီႈၼွင်ႉႁဝ်းၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉၵေႃႈ ဢၼ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ တီႈႁိူၼ်းမႄႈထဝ်ႈၵီႇ ပွင်လႆႈတီႈၼၼ်ႈ ႁူမ်ႈႁွမ်းလႆႈတီႈၼၼ်ႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ၼၢင်း သၢင်ႈလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး လဵဝ်တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၶေႃး ပုၵ်ႈၸေႃႇလႄႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈၼေႃႈ ၶူဝ်းၼုင်ႈၶူဝ်းဝႆ လူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ လႄႇၵၼ်ၸႂ်ႉသုင်းသွင်ႇ ဢႃႇၼႃႇဢမ်းၼၢတ်ႈ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇ ၸႂ်ႉသီလႅင် သီပိူၵ်ႇ မၢၵ်ႇၸွၵ်း သီၶမ်းၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇ ၸႂ်ႉသီၶၢဝ် သီၶဵဝ် သီမုၼ်ႇထဝ်ႈမုၼ်ႇၼုမ်ႇ ၼမ်ႉၵၢမ်ႇၵျူဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်း။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးပဵၼ်ၵူၼ်းၵျႃႇသပတေး ဝၼ်းၽတ်းၼေႃႈ ပီႈၼွင်ႉတၢင်းဝဵင်းလမ်းပၢင်း ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးၼမ်ႉႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပၢႆပေႃးပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈတပႄးတပၢၼ်း ၶုပ်ႉၵၢၼ်ၽိတ်ႈပၢင်း ၵႂႃႇဝႆႉပၼ်ယဝ်ႉ ၽႂ်ဢိတ်းၼိုင်ႈၼေႃႈ။ ပေႃးသဵင်ႈယဝ်ႉၵေႃႈသဵင်ႈၶႃႈ ၼိုင်ႈပီပေႃးဢွၵ်ႇၼိုင်ႈပွၵ်ႈ ပီၼႆႉ လႅၵ်ႈလၢႆႈႁၢင်ႈၽၢင် ပဵၼ်ဢွၵ်ႇမႃးပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး မေႃလိၵ်ႈထႆး မေႃလိၵ်ႈတႆး မေႃလိၵ်ႈတႆး မေႃလိၵ်ႈထႆး လူလႆႈတူၺ်းလႆႈ မီးသွင်ၽႃႇသႃႇ ပီၼႆႉ ၶႅမ်ႉလီၼႃႇၼေႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၸွင်ႇပိၵ်ႉ ပေႃးၸေးလေး တေၵႂႃႇၵျွင်း ယဝ်ႉၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းပႃးဢေႃႈ။ ဢၼုမေႃးတၼႃႇသႃႇထုၶႃႈၼေႃႈ။ မိူဝ်ႈၽုၵ်ႈဢမ်ႇပိၵ်ႉၶႃႈ ဢမ်ႇပိၵ်ႉႁေဝၼ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 2 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၼ်ႇၸသီႇလႁႃႈပႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ လိူၼ်ၵမ် ပဵၼ်လိူၼ်ႁူၺ်ႇတီႈ 2 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပုၵ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပုၵ်ႉတႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်း။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် ၵပ်းသိုပ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်းလႆႈ တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် တီႈပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလီႇၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်းယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၵပ်းသိုပ်ႇတီႈလၢင်းၶိူဝ်းၼႆႉ ဢမ်ႇၼၼ် ၸမ်ဢိၼ်းၵေႃႈ တီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသွင်ပၢတ်ႈထႅင်ႈ ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းႁႂ်ႈၼႃႈႁိူၼ်းတႃယေးယုင်ႈယၢႆႈ ၼႃႈၵၢၼ်ယုင်ႈယၢပ်ႇၼႄႇ လႆႈလူႉလႆႈသုမ်း လႆႈလူႉႁၢႆတၢႆပႅတ်ႈၵၼ်ၼႄႇ။ ၼၼ်ႉၼႃႇ ဢမ်ႇလီႁဵတ်းၼေႃႈ မိူဝ်ႈၽုၵ်ႈၼေႃႈ လွင်ႈၶၢႆႉတီႈယူႇတီႈၵိၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸမ်ႉမၼ်းၵႅၼ်ႇၵၼ်လႄႈ ႁဵတ်းပွႆးပၢင်ၶႅၵ်ႇတီႈၼႃႈႁိူၼ်း ဢမ်ႇလီႁဵတ်းၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႇပႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵၢၼ်ၵႂႃႇၵျွင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉတႂ်ႈ တေတႆႈပႅတ်ႈလိူၼ်လပ်း တေတႆႈဢဝ်လိူၼ်မႂ်ႇ မိူဝ်ႈၽုၵ်ႈ ပုၵ်ႈၸေႃႇမႃး ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇ မီးဝၼ်းထီႉ 3 ၸၼေႇထီႉ 3 တၼင်းလႃႇထီႉ 5 ၵျႃႇသပတေး ဝၼ်းၽတ်းထီႉ 8 ၵိုတ်းထႅင်ႈ 3 ဝၼ်းၼေႃႈ။ လွင်ႈသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ႇၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇ သိူဝ်းၸႂ်ၶမ်းၼႂ် ႁႂ်ႈလႆႈယုမ်ႉယုမ်ႉယႃႉယႃႉ ယႃႇပေလႆႈတႅၵ်ႇယၢႆႈၵၼ်သေလႄႈ ႁႂ်ႈယူႇၵၼ်ပဵၼ်ႁေႃပဵၼ်ႁိူၼ်း ပဵၼ်ႁိူၼ်းပဵၼ်ယေး ပဵၼ်ပီႈၸေး ပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇတႃႉၵၢင်ၸႂ် ၵုင်ႇၵုၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မျႃႉထွၵ်ႇမျွၵ်ႈပၼ် ႁႂ်ႈၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ်သေလႄႈ ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢၸၢင်ႈ ထၢင်ႇလဵၵ်ႉထိူင်ႇလူင် ၽေးဢမ်ႇႁူင် ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၵူႈသမ်ႇၵူႈလွင်ႈ ယူႇယၢၼ်ၵႆ ယႃႇပေလႆႈမႃးၸမ်တူဝ်ၶိင်း တင်းယိင်းလႄႈၸၢႆးသေလႄႈ တေႃႈၼႆႉၵႂႃႇၼႃႈ ပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး ၼမ်လိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼမ်လႆ ၶႂ်ႈယူႇႁႂ်ႈမီးၸမ် တၢင်းႁၵ်ႉဢွၼ်ႇသွင်ႁႃ။